မႃးလႄႈ ၵူႈၵေႃႉ မႃးပၢႆးသွၼ်ႉၼမ်ႉၸွမ်းႁဝ်း မႃးလႄႇဝႆႉ 30 ဝၼ်းၼႃႇ။ ပေႃးၶႂ်ႈမႃးယွင်ႇၸွမ်းႁဝ်းၵေႃႈ မႃးလႄႈ ၵေႃႉလႂ်ၵေႃႈ ယင်းၵဵပ်းယွင်ႇၸွမ်းႁဝ်းၼႃႇ။ ႁပ်ႉတွၼ်ႈယူႇတႃႇသေႇ။ ၸုၵ်းယွင်ႇႁႂ်ႈမၼ်းတေၸပ်းၵၼ်ၵမ်းလဵဝ်ၼၼ်ႉ ပေႃးသင်လႃႇ ပေႃးၸိူင်ႉၼၼ်ၼႃႇ။ ဢေႃႈၶႃႈ ဢေႃႈ 1005 ၼႃႇ။ 130 မိူင်းၼႆႉတႄႉ မွၵ်ႇၵုမ်ႇယင်းတိုၵ်ႉတူၵ်းၼႃႇ တႄႉမိူၼ်မိူင်းၶၢဝ်းၵတ်းဢေႃႈ။ ၼႆႉပဵၼ်ၵွင်းမူးၶႃႈၼႃႇ။ ၵွင်းမူးသူတႆး ၼၼ်ႉပဵၼ်ၽြႃး ဢၼ်ၼႆႉပၢင်းမူႇပုၵ်ႉၶႃႈ ပၢင်းၶိုၼ်ႈၼႂ်းပလၢင်ႇႁွင်ႇသႅင် လႄႈၽြႃးသူ ၼႆႉပဵၼ်ၵျွင်းၶူးဝႃးပေႃးၶႃႈၼႃႇ။ ၶူးဝႃးပေႃး ၵျွင်းၼွၼ်းၶူးဝႃးပေႃးၶႃႈ ၼႂ်း 130 ၼႃႇ ပဵၼ်ၽူႈဢဝ်ပုၼ်ႈၽွၼ်းႁဝ်း ၸၢႆးၸၢႆးၶႃႈ မႃးၵူႈမဵဝ်းမဵဝ်း ၽူႈပွင်ၵၢၼ်ႁဝ်းတီႈၼႆႈ ၵမ်းၼႆႉ လႅတ်ႇဢွၵ်ႇဢႃႈ။